မႂ်ႇသုင်ၶႃႈ ပီႈၼွင်ႉတႆး။ မိူဝ်ႈၼႆႉၵေႃႈ ထူဝ်းၶၢဝ်း ၼႂ်းဝၼ်းထီႉ 4 လိူၼ်ထူၼ်ႈ 9 2024 မႅၼ်ႈယူႇၶၢဝ်းယၢမ်း ၸမ် 10 မူင်း 9 မူင်းၶႂၢႆးပၢႆ။ ၶႄႇႁွင်ႉၶၢင်ဢုပ်ႇဢူဝ်းၼႆဝႃႇ။ မၼ်းလႆႈမီးၽႅၼ်ၵၢၼ်ယၢင်ႇတႃႇပွတ်းႁွင်ႇၼႆႉ ႁဝ်းၵေႃႈဢမ်ႇႁူႉၸွမ်းၵၼ်ၼေႃႈ။ ဝၼ်းမိူဝ်ႈၼႆႉ ပိူၼ်ႈဢုပ်ႇဢူဝ်းတူၵ်းလူင်းသင်ၵၼ် ၶိုင်လၢႆးႁဵတ်းသင် တွင်းၵၼ် ႁဝ်းဢမ်ႇႁူႉ။ ၼႂ်းၸုမ်းၸဵတ်းၸုမ်းၼႆႉ ပိူၼ်ႈလႆႈဢုပ်ႇဢူဝ်းတႃႇသေႇၶႃႈၼႃႇ။ ဝူၼ်ႉတူၺ်းလႄႈ ၼႂ်းၸုမ်းၸဵတ်းၸုမ်း FPNCC ၼႆႉၼႃႇ ႁဵတ်းသင်ၶႄႇဢမ်ႇႁွင်ႉပႃႇတီႇမႂ်ႇသုင်ၸိုင်ႈတႆးၵႂႃႇ ဢၼ်ဝႃႈၼၼ်ႉ ႁဝ်းၵေႃႈဢမ်ႇႁူႉၵွၼ်ႇ။ ဢမ်ႇႁွင်ႉသိုၵ်းၶူဝ်းၶဵဝ်ၵႂႃႇၼႆႉ ယွၼ်ႉပိူဝ်ႈဝႃႈ ပိူၼ်ႈဢမ်ႇဝူၼ်ႉဝႃႈ မၼ်းဢမ်ႇႁဵတ်းသင်တႄႉတႄႉႁိုဝ်၊ ဢမ်ႇၼၼ်ၵေႃႈ ပိူၼ်ႈမီးၽႅၼ်ဝႃႈ မၼ်းဢမ်ႇပဵၼ်ၽိတ်းပဵၼ်ၽႆးတေႃႇမၢၼ်ႈႁိုဝ်၊ ဢမ်ႇၼၼ်ၵေႃႈ ပိူၼ်ႈဝူၼ်ႉဝႃႈ ပိူၼ်ႈဝႆႉၵႃႈၶၼ် ၸုမ်းလုၵ်ႉၽိုၼ်ႉႁိုဝ်၊ ယွၼ်ႉပိူဝ်ႈဝႃႈ မၼ်းဢမ်ႇၼႄၵွင်ႈၼႄႁႅၼ်ႇပိူၼ်ႈႁိုဝ်၊ ဢမ်ႇၼၼ်ၵေႃႈ မၼ်းပဵၼ် ပိူၼ်ႈဝူၼ်ႉဝႃႈ ၶဝ်ၼၼ်ႉလႆႈဢုပ်ႇၵေႃႈ မၼ်းမီးၼမ်ႉၼၵ်း ပႆၵႃႈၶၼ်သင်ႁိုဝ်ၼၼ်ႉ ႁဝ်းၵေႃႈဢမ်ႇႁူႉၵႂႃႇၼၼ်ႉၼႃႇ။ ၵမ်းဝႃႈ ႁွင်ႉပလွင်ဝႃႈ ႁွင်ႉၵူဝ်းၵၢင်ႉဝႃႈၼႆ ၶဝ်ဢုပ်ႇဢူဝ်းပိူၼ်ႈတႄႉၼႃႇ။ ႁဵတ်းသင်တႆးႁဝ်း ပိူၼ်ႈသမ်ႉႁွင်ႉဢုပ်ႇ၊ ၵမ်းမႃး မၢၼ်ႈမႃးႁွင်ႉဝႃႈ ဝႃႈၼႆ ဢုပ်ႇဢူဝ်းတီႈၵဵင်းတုင်ဝႃႈၼႆ တႆးပိူၼ်ႈသမ်ႉႁွင်ႉဢုပ်ႇ။ ဢၼ်ၼႆႉ ထတ်းသၢင်တူၺ်းၼႃႇ ဢမ်ႇၸႂ်ႈမႃးသေႇမႃးၼႄၸုမ်းလႂ်ၶႃႈ။ ပိူၼ်ႈဢမ်ႇႁၼ်ႁူဝ်ႁဝ်းႁႃႉ၊ ဢမ်ႇၼၼ်ၵေႃႈ ပိူၼ်ႈဝႃႈႁဝ်းၼႆႉ ဢမ်ႇႁဵတ်းသင် ဢမ်ႇလႆႈလွင်ႈလႆႈတႃႁႃႉၼႆ၊ ဢမ်ႇၼၼ်ၵေႃႈ ႁဝ်းႁဵတ်း ႁဝ်းပိူၼ်ႈဝႆႉ ပိူၼ်ႈဝႃႈ ဢမ်ႇပဵၼ်ၽိတ်းပဵၼ်ၽႆးတေႃႇပိူၼ်ႈႁႃႉၼႆ ႁဝ်းၵေႃႈဢမ်ႇႁူႉ၊ ၵွပ်ႈဝႃႈ ႁဝ်းယူႇယဵၼ်ယဵၼ်ႁဵတ်းၼၼ်ၼေႃႈ၊ ၸုမ်းလႂ်ၵေႃႈ ဢမ်ႇႁတ်း သမ်ႉၵူဝ်ပတ်ႉႁူဝ်ၵၼ်လီလီလူး။ ၼၼ်ႉၼႃႇ မၼ်းပဵၼ်ဢၼ်ၼႆႉ ဢၼ်ႁဝ်းမႃးတူၺ်းၼႆႉၼႃႇ။ ႁႂ်ႈပီႈၼွင်ႉၶဝ်ထတ်းသၢင်တူၺ်းဝႃႈ ဝၼ်းမၼ်းလႆႈႁဵတ်း ဝၼ်းတႄႉ ဝၼ်းႁွင်ႉဢုပ်ႇၸုမ်း မီးတႄႉတႆးႁဝ်းၵေႃႈလႆႈ ပိူၼ်ႈႁွင်ႉဢုပ်ႇၼႆႉ ပဵၼ်ယၢင်ႇဢေႈၼႆ ႁဝ်းၵေႃႈမႃးဝူၼ်ႉတူၺ်း ၽႂ်မၼ်းႁႄႉ ႁဝ်းၵေႃႈဢမ်ႇႁူႉၵွၼ်ႇဝႃႈ ႁဵတ်းသင်ၵေႃႈဢမ်ႇႁွင်ႉဢုပ်ႇ။ မၼ်းမီးလၢႆလွင်ႈလၢႆတၢင်း တီႈပိူၼ်ႈႁွင်ႉဢုပ်ႇၼႆႉ။ ၼိုင်ႈ ပိူၼ်ႈဢမ်ႇပႆႇၼမ်ႉၼၵ်းၼိူဝ်ၸိူဝ်ႉၶိူဝ်းႁဝ်းႁိုဝ်၊ သွင် ပိူၼ်ႈဝူၼ်ႉဝႃႈ ႁဝ်းၼႆႉ ဢမ်ႇပဵၼ်ၽိတ်းပဵၼ်ၽႆးတေႃႇပိူၼ်ႈႁိုဝ်၊ သၢမ် ပိူၼ်ႈဝူၼ်ႉဝႃႈ ႁဝ်းၼႆႉ ၶဝ်ၵုမ်ႇမၢင်ႁၼ်ႁူဝ်ၼႆႉ ပိူၼ်ႈၶဝ်မၢင်ႁၼ်ႁႂ်ႈၸူမ်းၸူမ်းၵၼ်ၼႃႇ ဢမ်ႇၸႂ်ႈဢုပ်ႇယၢင်ႇၶဝ် ၶဝ်ၸိူဝ်းၶဝ်တိုၼ်းထမ်းၵၼ်ဝႃႈ ဢၼ်ၼႆႉၵေႃႈ လႆႈဝူၼ်ႉထႅင်ႈလွင်ႈတၢင်းၼိုင်ႈ။ ဢၼ်တူၺ်းၶဝ်ႁဵတ်းတူဝ်ၼႆႉ မၼ်းမီးၽိတ်းမီးၽႆးတေႃႇၸုမ်းလႂ် ၶဝ်ပဵၼ်ၽႆးပဵၼ်ၽိတ်းတေႃႇၵၼ်ၼႆႉ ၶဝ်ပတ်ႉႁူဝ်ၵၼ်လီလီၵေႃႈ ပၼ်ၶဝ်ပတ်ႉၵၼ်လီလီ ဢမ်ႇၼေႃႈ ဢုပ်ႇယၢင်ႇၶဝ်ၼႆႉၵေႃႈ ပဵၼ်ၼမ်မဵဝ်းၼိုင်ႈ ၶဝ်ၵေႃႈလူဝ်ႇယူႇလင်လင် ႁႂ်ႈသူၼ်းၼႆႉ ၶဝ်တိုၵ်းၵၼ် ႁႂ်ႈၶဝ်ယိုဝ်းၼႆလႃႈ ၼႆၵေႃႈ ပဵၼ်ထႅင်ႈလွင်ႈၼိုင်ႈ။ ႁႂ်ႈပီႈၼွင်ႉၵေႃႈ ထတ်းသၢင်တူၺ်းၼေႃႈ ဝၼ်းမိူဝ်ႈၼႆႉ ပိူၼ်ႈႁဵတ်းသင်ႁႂ်ႈပိူၼ်ႈႁၼ်ႁူဝ်တႆးႁဝ်းဝႃႈ ဢီႈလႃႈ မိူင်းတႆးၼႆႉ ၼႆႁႅင်းပိူၼ်ႈဢုပ်ႇတႆးႁဝ်းဢီႈလႄႈ ပိူၼ်ႈႁွင်ႉၵႂႃႇတီႈတီႈ ပိူၼ်ႈဢမ်ႇဢုပ်ႇယၢင်ႇဢီႈလႄႈၼႆ ပီႈၼွင်ႉတႆးၶဝ် ၸုမ်းၼွမ်ႉၸုမ်းလႂ်ၵေႃႈ ဝူၼ်ႉဢဝ် ၽၢႆႇဝၼ်းၼႆႉႁႄႉ ဝၼ်းမိူဝ်ႈၼႆႉ တႆးႁဝ်းၼႆႉ ပိူၼ်ႈပေႃး မႆႈၼမ်ႉၼၵ်းႁႃႉ ဢမ်ႇၼၼ်ၵေႃႈ ႁဝ်းမီးၵွင်ႈမီးႁႅၼ်ႇၼႄပိူၼ်ႈႁႃႉ ဢမ်ႇၼၼ် ႁဝ်းၵုမ်ႇတိုၵ်းၵၼ်တီႈတီႈႁႃႉ ဢမ်ႇဝူၼ်ႉတႃႇတေၵႂႃႇတၢင်းၼႃႈႁႃႉ ၼႆၵေႃႈ ႁဝ်းၵေႃႈဢမ်ႇႁူႉဝႃႈၼၼ်တႄႉၼႃႇ။ ပီႈၼွင်ႉတႆးၶဝ် တပ်ႉသိုၵ်းတႆးၶဝ် ထတ်းသၢင်ၽႂ်မၼ်းၼႃႇႁေ မိူဝ်ႈၼႆႉၼႆႉ တူၺ်းငဝ်းလၢႆးၼႆႉ ပိူၼ်ႈပေႃးဝႆႉၵႃႈဝႆႉၶၼ် ပေႃးဝႆႉၼမ်ႉၼၵ်းတၢင်းၼိူဝ်ၸဝ်ႈၶွင်မိူင်းႁဝ်းၼႆႉ ယွၼ်ႉပိူဝ်ႈၸဝ်ႈၶွင်မိူင်းမၼ်း ၸဝ်ႈၶွင်မိူင်းတႆးမၼ်း ဢမ်ႇပေႃးၼႄၵွင်ႈၼႄႁႅၼ်ႇပိူၼ်ႈႁိုဝ် ဢမ်ႇၼၼ်ၵေႃႈ ၵုမ်ႇၽိတ်းမေႃးၵၼ်ဢဝ်တီႈႁိုဝ် ဢမ်ႇၼၼ်ၵေႃႈ ၵႂႃႇတၢင်းၼႃႈၵေႃႈၵႂႃႇ ထွႆလင်ၵေႃႈသမ်ႉထွႆ ငိူဝ်ႉငိူဝ်ႉငၢဝ်းႁဵတ်းၼၼ်ႁိုဝ် ၼႆၵေႃႈ ႁဝ်းၵေႃႈဢမ်ႇႁူႉၵႂႃႇၼႃႇ တႄႉထတ်းသၢင်ၽႂ်မၼ်းၼႃႇၼႃႇ။ တပ်ႉသိုၵ်းၶဝ်ၵေႃႈ မိူဝ်ႈၼႆႉ လူဝ်ႇလႆႈသတိ ၽၢင်ႉသတိၽႂ်မၼ်း ၸႃႉဢၼ်တေတိုၵ်းတေတေႃးၵၼ်ၼႆႉၵေႃႈ ႁႃလမ်းယိုဝ်းၵၼ်ၼႆႉၵေႃႈ ပေႃးလႆႈယူႇဝႃႈ။ ဝၼ်းမိူဝ်ႈၼႆႉ ပိူၼ်ႈႁဵတ်းတၢင်းႁဝ်းၼႆႉ ပိူၼ်ႈႁၼ်ၼႆႉ ၵေႃႈမႃးဢုပ်ႇၸုမ်း ဢုပ်ႇၸုမ်းၼႆႉ တူၺ်းတႃႇတႆးႁဝ်းၼႆႉ ပိူၼ်ႈႁႂ်ႈဝႆႉၵႃႈဝႆႉၶၼ်ၼႆႉၼႆႉ ထႅင်ႈထႅင်ႈလွင်ႈၼိုင်ႈ ၶႃႈလႆႈႁၼ်ဝီႇတီႇဢူဝ်ႇဢၼ်ၼိုင်ႈဝႃႈ ဢၼ်သိုၵ်း SSPP ၵႂႃႇႁပ်ႉငိုၼ်းတီႈ ၵႂႃႇႁပ်ႉပဵၼ်တိူၵ်ႈပဵၼ်တိူၵ်ႈလူင်း တီႈၵႃႈလႂ်ႁူႉ လႅၼ်လိၼ်ၶႄႇတီႈၼိုင်ႈဢႃႈ ႁဝ်းၵေႃႈဢမ်ႇႁူႉၼႃႇ။ ၼႂ်းၸုမ်း SSPP ဢၼ်ၼၼ်ႉၼႃႇ SSPP ၶဝ်မႃးတွပ်ႇသင်ဢီႈလႄႈ မိူဝ်ႈၼၼ်ႉ ဝီႇတီႇဢူဝ်ႇၵေႃႈ လုတ်ႇဢွၵ်ႇမႃးၼၼ်ႉၼႃႇ။ ဝႃႈၶဝ်ၵႂႃႇဢဝ်ငိုၼ်းတီႈၶႄႇမႃး ပဵၼ်တိူၵ်ႈပဵၼ်တိူၵ်ႈ ပဵၼ်ငိုၼ်းၼႃႇ ပဵၼ်သင်ႁူႉ ပဵၼ်တိူၵ်ႈပဵၼ်တိူၵ်ႈ လႅပ်ႈတေပဵၼ်ငိုၼ်းၶႄႇ ငိုၼ်းယၢင်ႇၵေႃႈ ႁဝ်းၵေႃႈဢမ်ႇႁူႉဢၼ်ၼၼ်ႉၼႃႇ။ ဢၼ်ၼႆႉ ၵူၼ်းမိူင်းၶဝ် ၶွင်ႉၶမ်ၸႂ်ၼႆႉၼႃႇ ဢၼ်ပဵၼ်ဝီႇတီႇဢူဝ်ႇႁူဝ်ၼႆႉၵေႃႈ ဢၼ်ၼႆႉ ၶဝ်ၵႂႃႇႁပ်ႉဢဝ် ပဵၼ်ထူင်သႂ်ႇ ထူင်ပဵၼ်ပိူဝ်ႉ ပဵၼ်ပိူဝ်ႉဢႃႈ ထူင်ပိူဝ်ႉ ပဵၼ်မၼ်းၸိူင်ႉ ပဵၼ်ၵွင်ႈ ပဵၼ်တိူၵ်ႈ ပဵၼ်တိူၵ်ႈၵၼ်ၼၼ်ႉၼႃႇ။ ပဵၼ်ငိုၼ်းၼႃႇ ပဵၼ်သင်ၼႂ်းမၼ်းၼႆဝႃႈ ၵူၼ်းမိူင်းၼႆႉ ၶွင်ႉၶမ်ၸႂ်ဝႃႈၼႆ SSPP ၶၢႆၵိၼ်ၽႅၼ်ႇလိၼ်မၼ်း ပွတ်းတႆးပွတ်းႁွင်ႇဢႃႈ ႁႅင်းၵႂႃႇႁပ်ႉဢဝ်မႃး ႁႅင်း သမ်ႉမႃးလၢတ်ႈၼႄၵူၼ်းမိူင်းသႃႇၼႃႇၼႆ ပိူၼ်ႈဢႅပ်ႇထၢႆႇမႃးၼၼ်ႉၼႃႇ ပိူၼ်ႈလၵ်ႉထၢႆႇမႃးၼၼ်ႉ။ ႁဝ်းၵေႃႈဢမ်ႇႁူႉၼႆ ၶႂ်ႈထၢမ်တူၺ်း ပႃႇတီႇမႂ်ႇသုင်ၸိုင်ႈတႆး မၼ်းပဵၼ်သင် ပဵၼ်တိုၵ်း ပဵၼ်တိုၵ်းၼၼ်ႉၼႃႇ လၢတ်ႈဢႃႈ ပဵၼ်တိုၵ်းၶမ်းဢႃႈ တိုၵ်းသႅင်ဢႃႈ တိုၵ်းငိုၼ်းၼႃႇ ၼႆၵႃႈ။ ၵူၼ်းမိူင်းတႆးၶႂ်ႈႁူႉ ပိူၼ်ႈၼႄဝႃႈ သူၸဝ်ႈၶၢႆၵိၼ်ၽႅၼ်ႇလိၼ်တႆးၼႆဝႃႈ။ ၼႆႁဝ်းၵေႃႈဢမ်ႇႁူႉၼႃႇ ပေႃးဝႃႈတႆးဢွၼ်ႇႁူႉၼႆၵေႃႈ ႁႂ်ႈမႃးမွၵ်ႇၵႂႃႇၼႆၼေႃႈ ယူႇယၢင်ႇ ဢုပ်ႇၸွမ်းပီႈဢၢႆႈၶဝ်ယူႇ ႁူဝ်ၼႃႈမၼ်းတေႁူႉယူႇၼႆ ႁႂ်ႈမွၵ်ႇမႃးၼေႃႈ ပဵၼ်တိုၵ်းယၢင်ႇ ပဵၼ်တိုၵ်း ပဵၼ်တိုၵ်း တီႈၶဝ်ႁပ်ႉမႃးတီႈလႅၼ်လိၼ်ၼၼ်ႉ ဢမ်ႇႁူႉၸွမ်းဝႃႈ မၼ်းပဵၼ်သင်ဢႃႈ ၵူၼ်းမိူင်းၶွင်ႉၶမ်ၸႂ် ပိူၼ်ႈႁၼ်ၵၼ်ထၢမ်ၵၼ်ၼႃႇ ပဵၼ်တိုၵ်းၼႆ ပိူၼ်ႈၼႄၵမ်းႁဝ်းဝႃႈ ၽီၶၢႆၵိၼ်ၽႅၼ်ႇလိၼ်ပွတ်းႁွင်ႇယူႇ ၵမ်းႁဝ်းဝႃႈ ၵႂႃႇဢဝ်ငိုၼ်းတီႈၵျႃးၽႅၼ်ႉမႃး ၵမ်းႁဝ်းၵႂႃႇထုၵ်ႇငိုၼ်း ၵႃႈၸႄႈတီႈမၢင်ၵွၵ်ႇ တီႈၶႄႇမႃးၼႆ ပိူၼ်ႈၵေႃႈဢမ်ႇႁူႉၵၼ် ဝၼ်းမိူဝ်ႈၼႆႉ။ ၵူၺ်းၵႃႈ ပိူၼ်ႈပေႃးဝူၼ်ႉႁၼ်ၶႂၢမ်းသမ်ၶၼ်ႁဝ်းတႆး ဝႃႈၸုမ်းလႂ်ၸုမ်းလႂ်ၵေႃႈယဝ်ႉ ပိူၼ်ႈတူၺ်းၼႃႈႁဝ်း ပိူၼ်ႈၶၢမ်ႈႁူဝ်ၵႂႃႇတၢင်းတၢင်းၼႆႉၵေႃႈ မႅၼ်ႈၼႂ်းဝၼ်းမိူဝ်ႈၼၼ်ႉၼႆႉ ယွၼ်ႉႁဝ်းၵုမ်ႇႁၵ်ႉၵၼ် ပႅင်းၵၼ် ႁူမ်ႈၵၼ်လႆႈၼႃႇ ပိူၼ်ႈၼိုင်ႈလႆႈၶၢမ်ႈႁူဝ်ၵႂႃႇမႃး မႃးၵေႃႈ ၸိူင်ႉၼႆ ထတ်းသၢင်ၼႆႉၼေႃႈ ၸုမ်းၶိူဝ်းတႆး ၸုမ်းလုၵ်ႉၽိုၼ်ႉ ဝၼ်းမိူဝ်ႈၼႆႉ ႁဝ်းဝႃႈ ႁဝ်းလုၵ်ႉၽိုၼ်ႉၼႆႉ ႁဝ်းလုၵ်ႉၽိုၼ်ႉသင် ႁဝ်းလုၵ်ႉၽိုၼ်ႉၵၼ်ၶိုၼ်းၼႃႇ ႁဝ်းလုၵ်ႉၽိုၼ်ႉဢဝ်မိူင်းႁႃႉ ႁဝ်းလုၵ်ႉၽိုၼ်ႉဢီႈသင် ဝၼ်းမိူဝ်ႈၼႆႉ ထတ်းသၢင်ၵၼ်တူၺ်းၶႃႈ မႂ်ႇသုင်ၶႃႈ။